မႂ်ႇသုင်ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇသျၢၼ်းမီႇတီႇယႃႇၶဝ်တင်းသဵင်ႈၼႆၶႃႈၼေႃႈ။ တွၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉတႄႉၵေႃႈ တေဢဝ်တင်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ သိုၵ်းပလွင် TNLA ဢမ်ႇၶႂ်ႈပၼ်ပႃႇတီႇမႂ်ႇသုင်ၸိုင်ႈတႆး SSPP/SSA လတ်းၽၢၼ်ႇၵဵတ်ႉလၢၼ်ႇ တီႈၼႂ်းၸႄႈဝဵင်းမိူင်းငေႃႉ ထုၵ်ႇၽၢႆႇပႃႇတီႇမႂ်ႇသုင်ၸိုင်ႈတႆး SSPP ယိုဝ်းၵွင်ႈလွၵ်ႇငိုတ်ႈ ႁူၵ်းၵမ်းၼႆၶႃႈ။ တေဢဝ်တင်းၶၢဝ်ႇငၢဝ်းၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇၼႆၶႃႈဢေႃႈ။ ၵဵတ်ႉလၢၼ်ႇသိုၵ်းပလွင် TNLA ဢၼ်ပၵ်းဝႆႉတီႈၵိင်ႇၽႄ ၸႄႈဝဵင်းမိူင်းငေႃႉ ၸႄႈတွၼ်ႈၵျွၵ်ႉမႄး ၸိုင်ႈတႆးပွတ်းႁွင်ႇၼၼ်ႉ ႁႄႉႁၢမ်ႈဢမ်ႇပၼ်သၢႆၵႃးသိုၵ်း SSPP/SSA လတ်းၽၢၼ်ႇၶၢမ်ႈလႄႈ လႆႈထုၵ်ႇတင်းတပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP ၶိုၼ်ႈၵွင်ႈသေလႄႈ ယိုဝ်းလွၵ်ႇငိုတ်ႈႁူၵ်းၵမ်းၼႆ လႅင်ႈၶၢဝ်ႇသိုၵ်းလၢတ်ႈၼႄၼင်ႇၼႆ။ ၵဵဝ်ႇၵပ်းလွင်ႈၼႆႉသေလႄႈ လႅင်ႈၶၢဝ်ႇသိုၵ်းပွတ်းႁွင်ႇၵေႃႉၼိုင်ႈလၢတ်ႈဝႃႈ ၼႂ်းဝၼ်းထီႉ 23 လိူၼ်ၸုၼ်ႇ 2025 ပူၼ်ႉမႃးၼႆႉ ၶၢဝ်းယၢမ်းႁူဝ်ၶမ်ႈ 4 မူင်းပၢႆ ၽွင်းသၢႆၵႃးသိုၵ်း SSPP/SSA တေလတ်းၽၢၼ်ႇၵဵတ်ႉလၢၼ်ႇ TNLA ဢၼ်ပၵ်းဝႆႉတီႈဝၢၼ်ႈပုင်း ဝဵင်းမိူင်းငေႃႉၼၼ်ႉ သမ်ႉဢမ်ႇၶႂ်ႈပၼ်ၶႂၢင်ႉသိုၵ်းတႆးလတ်းၽၢၼ်ႇလႄႈ လႆႈၶိုၼ်ႈသဵင်သႂ်ႇသိုၵ်းတႆးသေယဝ်ႉ သွင်ၽၢႆႇလႆႈထဵင်မေႃးၵၼ်သေ ထိုင်တီႈၽၢႆႇသိုၵ်းတႆးလႆႈၶိုၼ်ႈမွင်းၵွင်ႈသေယဝ်ႉ ယိုဝ်းၵွင်ႈလွၵ်ႇငိုတ်ႈလႄႈ ၶဝ်ၸင်ႇၵွႆႈပၼ်သိုၵ်းတႆးလတ်းၽၢၼ်ႇၵႂႃႇမႃးၼႆၶႃႈ။ ၵဵဝ်ႇလွင်ႈပၼ်ႁႃၼႆႉသေလႄႈ ယူႇတီႈႁွင်ႈၵၢၼ်ၶၢဝ်ႇငဝ်ႈငုၼ်း SSPP တႄႉၵေႃႈ ဢမ်ႇလႆႈႁၼ်ပိုၼ်ၽၢဝ်ႇလၢတ်ႈသင်ၸွမ်းသေတႃႉၵေႃႈ ၵူၺ်းၵႃႈ ၽၢႆႇသိုၵ်းပလွင် TNLA ၶဝ်တႄႉၵေႃႈ ဢွၵ်ႇၶၢဝ်ႇၼႄဝႃႈ မိူဝ်ႈၼႂ်းဝၼ်းထီႉ 23 ၶၢဝ်းယၢမ်း 4 မူင်း 30 မိၼိတ်ႉၼၼ်ႉ ယူႇတီႈပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA တပ်ႉၵွင် 208 ပႃႈတႂ်ႈတပ်ႉၸုမ်း 729 တႃႇၵႃးသွင်လမ်း ဢဵၼ်ႁႅင်း 46 ၵေႃႉ လတ်းၽၢၼ်ႇၵဵတ်ႉလၢၼ်ႇ TNLA ဢၼ်မီးတီႈဝၢၼ်ႈပုင်းၵႂႃႇသေယဝ်ႉ ၶိုၼ်းဢဝ်ၵွင်ႈယိုဝ်းသႂ်ႇၵူၼ်းသိုၵ်းၶဝ် ဝႃႈၼႆၶႃႈ။ ၼႂ်းဝၼ်းထီႉ 23 လိူၼ်ၸုၼ်ႇ 2025 ၶၢဝ်းယၢမ်းၵၢင်ၼႂ် 10 မူင်း 30 မိၼိတ်ႉၼႆၶႃႈ တပ်ႉသိုၵ်း PSLF TNLA ၽႅၼ်ၵၢၼ်သိုၵ်း ႁဵတ်းသၢမ်ငႃးသိုၵ်းသေလႄႈ ၶဝ်ႈတိုၵ်းတပ်ႉပၢင်သဝ်း သိုၵ်းတႆး SSPP ဢၼ်မီးတီႈၽၢႆႇၸၢၼ်း ဝၢၼ်ႈမိူင်းႁူၵ်း ဢိူင်ႇမိူင်းႁူၵ်း ၸႄႈဝဵင်းမိူင်းမိတ်ႈၼၼ်ႉသေလႄႈ ႁဵတ်းႁႂ်ႈတင်းသွင်ၽၢႆႇလႆႈပဵၼ်ပၢင်တိုၵ်းၵၼ်မႃးသေယဝ်ႉ ယွၼ်ႉၽၢႆႇ TNLA မီးလွင်ႈတၢႆမၢတ်ႇလႄႈ လႆႈၶိုၼ်းထွႆထွၼ်သိုၵ်းဢွၵ်ႇသေ ပၢင်တိုၵ်းၸင်ႇယဵၼ်ၵႂႃႇ။ တီႈၼႂ်းပၢင်တိုၵ်းၼၼ်ႉ ၽၢႆႇ TNLA တၢႆသွင်ၵေႃႉလႄႈ မၢတ်ႇၸဵပ်းလၢႆၵေႃႉယူႇၼႆၶႃႈ။ ဝၢၼ်ႈမိူင်းႁူၵ်းၼႆႉ ပဵၼ်တီႈဢွၵ်ႇၶမ်း တီႈၵၢၼ်ၶုတ်းၶမ်းမႃးဝႆႉလႄႈ ယွၼ်ႉပိူဝ်ႈၼၼ် သိုၵ်းလွႆၶဝ် ၶႂ်ႈမႃးႁိမ်သိုၵ်းတႆး ဢုပ်ႉပိူင်ႇ ၼႃႈတီႈၵဵပ်းၶွၼ်ႇႁဵတ်းၶမ်းလႄႈ ၶုတ်းၶမ်းၼၼ်ႉၶႃႈယဝ်ႉ။ မိူဝ်ႈၼၼ်ႉၵူၺ်းၼင်ႇၵဝ်ႇၼႆၶႃႈ ၼႂ်းဝၼ်းထီႉ 15 လိူၼ်ၸုၼ်ႇ 2025 ၶၢဝ်းယၢမ်းဝၢႆးဝၼ်းၼၼ်ႉၵေႃႈ သိုၵ်းလွႆဢဝ်ႁႅင်းသိုၵ်း ဢမ်ႇယွမ်း 80 ၶိုၼ်ႈလေႃႇ တပ်ႉပၢင်သဝ်း SSPP ဢၼ်ပၵ်းဝႆႉတီႈ တပ်ႉပၢင်ၶိူဝ်းၸိုၵ်း ဢိူင်ႇႁူးသူၼ် ၵိင်ႇၽႄ ၸႄႈဝဵင်းမိူင်းငေႃႉ ၸႄႈတွၼ်ႈၵျွၵ်ႉမႄးၼၼ်ႉ သၢမ်ပွၵ်ႈ တပ်ႉၽၢႆႇသိုၵ်းလွႆ TNLA တၢႆသၢမ်ၵေႃႉလႄႈ မၢတ်ႇၸဵပ်းတင်းၼမ်မိူၼ်ၵၼ်ၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ပၼ်ႁႃၼႂ်းၵႄႈၵၢင် SSPP လႄႈတင်း TNLA ၶဝ်ၼႆၶႃႈ။ ၽၢႆႇသိုၵ်းလွႆၼႆႉ ဢမ်ႇၶႂ်ႈပၼ် SSPP ၶၢမ်ႈၵဵတ်ႉလၢၼ်ႇၶဝ်ၼႆၶႃႈ။ ၵူၺ်းၵႃႈဝႃႈ တၢင်းၽၢႆႇသိုၵ်းတႆးႁဝ်းၶႃႈ မီးလွင်ႈလွၵ်ႇငိုတ်ႈ မီးလွင်ႈယိုဝ်းၵွင်ႈလွၵ်ႇငိုတ်ႈလႄႈ ၸင်ႇၵွႆႈပွႆႇပၼ်ၼႆၶႃႈဢေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ ႁိူဝ်းမိၼ်သိုၵ်းမၢၼ်ႈ ၶဝ်ႈပွႆႇမၢၵ်ႇလူင် 500 ပွင်ႇသႂ်ႇ ၼႂ်းဝဵင်းၵျွၵ်ႉမႄး မီးၵူၼ်းလူႉတၢႆမၢတ်ႇၸဵပ်းတင်းၼမ်ၼႆၶႃႈ။ ဢမ်ႇမီးပၢင်တိုၵ်းသိုၵ်းသိူဝ်သင်သေလႄႈ ယွၼ်ႉပိူဝ်ႈသိုၵ်းမၢၼ်ႈ ဢဝ်ႁိူဝ်းမိၼ်ၵျႅတ်ႉၾၢႆႇတႃႇ မိၼ်ၶဝ်ႈမႃးပွႆႇမၢၵ်ႇသႂ်ႇ ၼႂ်းဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇ ဢၼ်တပ်ႉသိုၵ်းပလွင် TNLA ၶဝ်ၵုမ်းၵမ်ဝႆႉၼၼ်ႉသေလႄႈ ႁဵတ်းႁႂ်ႈမီးၵူၼ်းတၢႆဢမ်ႇယွမ်းသီႇၵေႃႉ မၢတ်ႇၸဵပ်းၸဵတ်းၵေႃႉ ၼၢင်းယိင်းၵူၼ်းမိူင်းၼႂ်းပိုၼ်ႉတီႈ ဢၼ်ႁူႉၸွမ်းလွင်ႈၼႆႉ လၢတ်ႈၼႄၼင်ႇၼႆ။ ၼႂ်းဝၼ်းထီႉ 24 လိူၼ်ၸုၼ်ႇ 2025 ပူၼ်ႉမႃးၼႆႉ တွၼ်ႈၶၢဝ်းယၢမ်းႁူဝ်ၶမ်ႈ 5 မူင်းၼႆႉ သိုၵ်းမၢၼ်ႈဢဝ်ႁိူဝ်းမိၼ်တိုၵ်း ၶဝ်ႈပွႆႇမၢၵ်ႇလူင် သႅၼ်း ဢၼ်မီးၼမ်ႉၼၵ်း 500 ပွင်ႇ သွင်လုၵ်ႈသႂ်ႇ တီႈၼႂ်းဝဵင်းၵျွၵ်ႉမႄး ဢၼ်ပဵၼ်ဝဵင်းၵျွၵ်ႉမႄးၼႆၶႃႈ။ ၼၢင်းယိင်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄဝႃႈ ႁိူဝ်းမိၼ်ၼႆႉ မႃးပွႆႇမၢၵ်ႇသႂ်ႇသွင်လုၵ်ႈၶႃႈ၊ တူၵ်းသႂ်ႇတီႈႁိမ်းၵျွင်းပႃႇလီႇလႄႈ လၢၼ်ႉၶဝ်ႈၽၵ်းၸၢမ်ႇပျႃႉ တိူဝ်ႉၺႃးၵူၼ်းတင်းၼမ်။ တီႈလၢၼ်ႉၶဝ်ႈၽၵ်းၼၼ်ႉ ပဵၼ်ဢွင်ႈတီႈၵူၼ်းၵိၼ်းၶွၼ်ႈဝႆႉ ဝႃႈၼႆၶႃႈဢေႃႈ။ ယွၼ်ႉပိူဝ်ႈႁိူဝ်းမိၼ်ပွႆႇမၢၵ်ႇလူင်သႂ်ႇလႄႈ ႁဵတ်းႁႂ်ႈတီႈယူႇတၼ်းသဝ်း လႆႈလူႉၵွႆၵႂႃႇ ဢမ်ႇယွမ်း 10 လင်သေ ႁူဝ်ၼပ်ႉၵူၼ်းဢၼ်လႆႈႁပ်ႉမၢတ်ႇၸဵပ်းလႄႈ ၵူၼ်းလူႉတၢႆၼၼ်ႉၵေႃႈ ၸၢင်ႈတေမီးၽိူမ်ႉတိူဝ်းမႃးထႅင်ႈယူႇၼႆၶႃႈဢေႃႈ။ ၼႂ်းဝၼ်းထီႉ 12 လိူၼ်ၸုၼ်ႇ 2025 ၼၼ်ႉၵေႃႈ သိုၵ်းမၢၼ်ႈဢဝ်ႁိူဝ်းမိၼ်ပွႆႇမၢၵ်ႇလူင် 500 ပွင်ႇ တီႈဝၢၼ်ႈလီႈ ၸႄႈဝဵင်းၼမ်ႉတူႈၼၼ်ႉသေလႄႈ မၢၵ်ႇလူင်တႃႇလုၵ်ႈၼိုင်ႈၼၼ်ႉတႄႉၵေႃႈ တူၵ်းသႂ်ႇႁူင်းႁဵၼ်းလႄႈ ထႅင်ႈလင်ၼိုင်ႈသမ်ႉ တူၵ်းသႂ်ႇၵျွင်းမုၼ်ၸဝ်ႈသေ ႁဵတ်းႁႂ်ႈႁူင်းႁဵၼ်းလႄႈ ၵျွင်းမုၼ်ၸဝ်ႈဝၢၼ်ႈလီႈ လႆႈလူႉၵွႆယွၵ်ႈယွႆႈၵႂႃႇသဵင်ႈမိူၼ်ၵၼ်ၼႆၶႃႈ။ မိူဝ်ႈၼႂ်းဝၼ်းထီႉ 5 လိူၼ်မေႇ 2025 ၼၼ်ႉၵေႃႈ တပ်ႉသိုၵ်းမၢၼ်ႈၶဝ် ဢဝ်ႁိူဝ်းမိၼ်ၵျႅတ်ႉၾၢႆႇတႃႇ မႃးပွႆႇမၢၵ်ႇသႂ်ႇ ၼႂ်းဝဵင်းၵျွၵ်ႉမႄး သွင်လုၵ်ႈမိူၼ်ၵၼ်ၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ငဝ်းလၢႆးတီႈဝဵင်းၵျွၵ်ႉမႄးၼႆၶႃႈ။ ၽၢႆႇတၢင်းၶွင်ႇသီႇသိုၵ်းမၢၼ်ႈၶဝ် သူင်ႇၶိူင်ႈမိၼ်တိုၵ်း မိူဝ်းပွႆႇမၢၵ်ႇသႂ်ႇၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ တပ်ႉသိုၵ်းထၼု DPLA ၸတ်းႁဵတ်းပၢင်လူင်းသွၼ်ၵၢၼ်သိုၵ်း ၸုပ်ႈထီႉ 6 ဢၢပ်ႈ ၵွင်ႈၵၢင်ႇပၼ်ၵူၼ်းသိုၵ်းမႂ်ႇထႅင်ႈၼႆၶႃႈ။ ၼႂ်းဝၼ်းထီႉ 21 လိူၼ်ထူၼ်ႈ 6 2025 ၼႆႉ တပ်ႉသိုၵ်းပူတ်းပွႆႇၵူၼ်းမိူင်းထၼု DPLA လႆႈၸတ်းႁဵတ်းပၢင်လူင်းၵၢၼ်သွၼ်ငဝ်ႈၶၢမ်ႇပိုၼ်ႉၵၢၼ်သိုၵ်း ၸုပ်ႈထီႉ 6 ၼႂ်းပိုၼ်ႉတီႈဢၼ်သိုၵ်းပလွင် TNLA ၵုမ်းၵမ်ဝႆႉတီႈၼိုင်ႈၼႆ တၢင်း DPLA ပိုၼ်ၽၢဝ်ႇဢွၵ်ႇဝႆႉၼင်ႇၼႆ။ ႁူဝ်ပဝ်ႈ DPLF ဢူးထုၼ်းၼၢႆႇ ၶိုၼ်ႈႁွတ်ႈၶဝ်ႈႁူမ်ႈၼႂ်းပၢင်ၵဵဝ်ႈလူင်းၵၢၼ်သွၼ်ၼၼ်ႉသေလႄႈ မွၵ်ႇလၢတ်ႈၶေႃႈၵႂၢမ်းတိုၵ်းသူၼ်းၵႂႃႇဝႃႈ တၵ်းတေလႆႈၵႅတ်ႇၶႄႁႄႉၵင်ႈၵူၼ်းမိူင်းၼႂ်းပိုၼ်ႉတီႈထၼုလႄႈ တိုၵ်းတေႃးၵူၼ်ႇပႅတ်ႈ ပိူင်ၽွင်းငမ်းၸဝ်ႈဢႃႇၼႃႇ ၽွင်းငမ်းသိုၵ်းၵႂႃႇ ဝႃႈၼႆၶႃႈ။ ယၢမ်းလဵဝ် တပ်ႉသိုၵ်းထၼု DPLA DPLF ၼႆႉ ပဵၼ်ဝႆႉၸုမ်းဢၼ်ႁူမ်ႈမိုဝ်းၵၼ်တင်းသိုၵ်းပလွင် TNLA တိုၵ်းတေႃးၶွင်ႇသီႇသိုၵ်းမၢၼ်ႈ တီႈၼႂ်းၸႄႈဝဵင်းၼွင်ၶဵဝ်သေဢမ်ႇၵႃး ၵႆႉၵႆႉလႆႈပဵၼ်ပၢင်တိုၵ်းၵၼ်တင်းၶွင်ႇသီႇသိုၵ်းမၢၼ်ႈ ၼႂ်းဢိူင်ႇၵျွၵ်ႉၵူႇ ၸႄႈဝဵင်းလွၵ်ႉၸွၵ်ႇ ၸိုင်ႈတႆးပွတ်းၸၢၼ်း မႃးလၢႆပွၵ်ႈလၢႆၵမ်းၼႆၶႃႈ။ ပၢင်သွၼ်ပွၵ်ႈၼႆႉ ပဵၼ်ပၢင်သွၼ်ငဝ်ႈၶၢမ်ႇပိုၼ်ႉၵၢၼ်သိုၵ်း လႆႈၸတ်းသွၼ်ပၼ်ၵႂႃႇႁိုင်မွၵ်ႈၶၢဝ်းတၢင်း 3 လိူၼ်သေလႄႈ လႆႈဢၢပ်ႈပၼ်ၵွင်ႈၵၢင်ႇၶိူင်ႈသိုၵ်း ပၼ်တီႈသိုၵ်းႁၢၼ် ၸိူဝ်းဢၼ်ယဝ်ႉပၢင်သွၼ်ၵၢၼ်ၵႂႃႇသေယဝ်ႉ ၵူၼ်းသိုၵ်းမႂ်ႇၸိူဝ်းၶဝ်ႈပၢင်သွၼ်ၵၢၼ်သိုၵ်းပွၵ်ႈၼႆႉ မီးၵႃႈႁိုဝ်ၼႆၼၼ်ႉတႄႉၵေႃႈ တၢင်းၽၢႆႇ DPLA ဢမ်ႇလႆႈပိုၼ်ၽၢဝ်ႇပႃးၼႆၶႃႈ။ ဝၢႆးသေသိုၵ်းမၢၼ်ႈယိုတ်းသိမ်းဢႃႇၼႃႇယဝ်ႉ ဢူးထုၼ်းၼၢႆႇ လႆႈႁူၺ်းၸူဝ်းႁွင်ႉဢဝ်ၵူၼ်းၼုမ်ႇၸၢဝ်းၶိူဝ်းထၼုသေလႄႈ ၶဝ်ႈၵႂႃႇသွၼ်ႁူမ်ႈၼႂ်းၼႃႈလိၼ်ဢၼ်သိုၵ်းလွႆ TNLA ၵုမ်းၵမ်ဝႆႉ ပွတ်းၼႂ်းၸႄႈဝဵင်းၵျွၵ်ႉမႄးၼၼ်ႉသေလႄႈ ၵေႃႇတင်ႈပဵၼ်မႃးတပ်ႉသိုၵ်းထၼု DPLA လႆႈတၢင်းၵမ်ႉၸွႆႈတီႈ TNLA ၶဝ်သေ TNLA ပူၵ်းပွင်သွၼ်ပၼ်ၵၢၼ်သိုၵ်းလႄႈ ၵမ်ႉထႅမ်ပၼ်ၶိူင်ႈၵွင်ႈၵၢင်ႇသေယဝ်ႉ ၽွင်းပၢင်တိုၵ်း 1027 ၼၼ်ႉ လႆႈဢဝ်ႁႅင်းသိုၵ်းႁူဝ်ပၢၵ်ႇ ၶဝ်ႈပႃးၸွႆႈထႅမ် TNLA တိုၵ်းသိမ်းဢဝ်ဝဵင်းတီႈၼႂ်းၸိုင်ႈတႆးပွတ်းႁွင်ႇ တႂ်ႈသိုၵ်းမၢၼ်ႈ တေႃႇထိုင် TNLA ပေႃးၵုမ်းၵမ်လႆႈ 12 ၸႄႈဝဵင်းၼႆၶႃႈ။ ဝၢႆးပၢင်တိုၵ်း 1027 ယဝ်ႉတူဝ်ႈၵႂႃႇယဝ်ႉၼၼ်ႉ တၢင်းၽၢႆႇ DPLA ၶိုၼ်းလူင်းမႃးတူင်ႉၼိုင်ၼႂ်းမိူင်းတႆးပွတ်းၸၢၼ်း မိူၼ်ၼင်ႇ ၸႄႈဝဵင်းလွၵ်ႉၸွၵ်ႇ ၸႄႈဝဵင်းယွင်ႇငၢၼ်ႇ ၸိူဝ်းၼႆႉသေလႄႈ တႃႇမီးမႃးၸႄႈမိူင်းထၼု လႆႈသုၼ်ႇၽွင်းငမ်းတူဝ်ၵဝ်ႇထၼုၼၼ်ႉၵေႃႈ ၶဝ်လႆႈသိုပ်ႇသူၼ်းႁူၺ်းၵဵပ်းသိုၵ်းမႂ်ႇၼႂ်းမိူင်းတႆးပွတ်းၸၢၼ်းထႅင်ႈတင်းၼမ်သေလႄႈ ၶတ်းၸႂ်ပူၵ်းပွင်ႁွမ်ႁႅင်းမႃး တေႃႈလဵဝ် မီးသိုၵ်းၼပ်ႉႁူဝ်ႁဵင်ၵေႃႉမၼ်းယဝ်ႉၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်တၢင်းၽၢႆႇသိုၵ်းထၼုၶဝ်ၼႆၶႃႈၼေႃႈ မီးလွင်ႈသွၼ်ၵၢၼ်သိုၵ်းမႂ်ႇသေလႄႈ ဢၢပ်ႈၶိူင်ႈၵွင်ႈၵၢင်ႇပၼ်သိုၵ်းမႂ်ႇထႅင်ႈၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ သိုၵ်းမၢၼ်ႈဢဝ်ၾႆးၽဝ်ႁိူၼ်းၵူၼ်းမိူင်း ဢၼ်မီးၸုမ်း PDF ၶဝ်ႈဢွၵ်ႇၵႂႃႇမႃးၼႆၶႃႈ။ ႁိူၼ်းၵူၼ်းမိူင်းၼႂ်းပိုၼ်ႉတီႈ ဢၼ်ယူႇသၢင်ႈၵိၼ်သဝ်း တီႈၼႂ်းဢိူင်ႇၵၢၼ်ႉၵေႃႇပိၼ်ႇ ႁိမ်းၸႄႈဝဵင်းမိၼ်းလႃႉၼၼ်ႉ ထုၵ်ႇၺႃးၸုမ်းသိုၵ်းမၢၼ်ႈ ဢဝ်ၾႆးၸုတ်ႇၽဝ်ပႅတ်ႈလႄႈ ၵူၼ်းမိူင်းႁၢမ်းတီႈယူႇတၼ်းသဝ်းတင်းၼမ် ဝႃႈၼႆၶႃႈ။ ၼႂ်းဝၼ်းထီႉ 23 လိူၼ်ထူၼ်ႈ 6 2025 ၸုမ်း PDF လၢတ်ႈၵႂႃႇတၢင်းသိုဝ်ႇၶၢဝ်ႇ ဢီႇရႃႇဝတီႇဝႃႈ ၵွပ်ႈပိူဝ်ႈၸုမ်းသိုၵ်းမၢၼ်ႈ မၢတ်ႇၸဵပ်းလူႉတၢႆ ၼႂ်းပၢင်တိုၵ်းၼမ်ယဝ်ႉလႄႈ ၸင်ႇၵႂႃႇႁႃၸုတ်ႇၽဝ်ႁိူၼ်းၵူၼ်းမိူင်း ဢၼ်ၸုမ်း PDF လတ်းၽၢၼ်ႇၵႂႃႇမႃး ၸွမ်းၼႂ်းဝၢၼ်ႈ ၸုမ်းသိုၵ်းမၢၼ်ႈ ဢဝ်ၾႆးၽဝ်ၵႂႃႇၼၼ်ႉ ပဵၼ်ဝၢၼ်ႈပူဝ်ႇတထွင်ႇ လႄႈ ဝၢၼ်ႈတွင်ႇပျၢတ်ႈသေ ၵျွင်းမုၼ်ၸဝ်ႈၵေႃႈ ဢဝ်မၢၵ်ႇလူင်ယိုဝ်းသႂ်ႇ ဝႃႈၼႆၶႃႈ။ ၵူၼ်းမိူင်းၼႂ်းပိုၼ်ႉတီႈလၢတ်ႈဝႃႈ ၼႂ်းပိုၼ်ႉတီႈႁဝ်းၶႃႈၼႆႉ မီးၸုမ်း PDF လႄႈ ၶဝ်ၶႂ်ႈၵႂႃႇၸိူင်ႉႁိုဝ်ၵေႃႈ ၶဝ်ၵႂႃႇၶႃႈ။ ႁဝ်းၶႃႈဢမ်ႇႁတ်းလၢတ်ႈသင်ၸွမ်း တီႈၵူၼ်းယိပ်းၵွင်ႈၵၢင်ႇ ၶဝ်ၵေႃႈဢမ်ႇႁဵတ်းတီႈၵူၼ်းဝၢၼ်ႈသင်။ သိုၵ်းမၢၼ်ႈ ၶႂ်ႈၶဝ်ႈဝၢၼ်ႈၵေႃႈၶဝ်ႈမႃးလႄႈ ႁဝ်းၶႃႈၵူၼ်းမိူင်းတႄႉၵေႃႈ ဢမ်ႇၸၢင်ႈႁႄႉႁၢမ်ႈလႆႈမိူၼ်ၵၼ်။ ၼႆႉသမ်ႉၶဝ်ႈဝၢၼ်ႈမႃးသေလႄႈ ႁဵတ်းႁၢႆႉတီႈၵူၼ်းမိူင်း ၽဝ်ပႅတ်ႈႁိူၼ်းယေးၵူၼ်းမိူင်း ဢၼ်ဢမ်ႇမီးၶိူင်ႈယိပ်းသင်ၼႆႉ လႆႈဝႃႈမိူၵ်ႈလိူင်ႇတႄႉတႄႉယဝ်ႉ။ မိူဝ်ႈလဵဝ် ၵူၼ်းဝၢၼ်ႈလႆႈပၢႆႈၵႂႃႇႁႃတီႈလွတ်ႈၽေး ႁင်းၽႂ်ႁင်းမၼ်းဝႆႉ ဝႃႈၼႆၶႃႈ။ ၼႂ်းပိုၼ်ႉတီႈၸုမ်းယိပ်းၵွင်ႈၵၢင်ႇ ပဵၼ်ပၢင်တိုၵ်းၵၼ်ၼၼ်ႉ ၵူၼ်းမိူင်းၸိူဝ်းဢမ်ႇမီးတၢင်းၽိတ်းသင် လႆႈထုၵ်ႇၺႃးၸုမ်းယိပ်းၵွင်ႈၵၢင်ႇ ထၢင်ႇထိူမ်သေလႄႈ တီႉၺွပ်းပေႃႉထုပ်ႉ ႁႅမ်တၢႆပႅတ်ႈၵေႃႈ ယၢမ်ႈမီးမႃးတင်းၼမ်ယူႇၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းၼႆၶႃႈၼေႃႈ ၽၢႆႇတၢင်းၶွင်ႇသီႇသိုၵ်းမၢၼ်ႈ ၶဝ်ႈၸုတ်ႇၽဝ်ပႅတ်ႈႁိူၼ်းယေးၵူၼ်းမိူင်း ဢၼ်မီးၸုမ်း PDF ၶဝ်ၵႂႃႇမႃးၼႆၶႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ႁႅင်းၶဝ်တင်းသဵင်ႈယူႇၶႃႈ။ ဢေႃႈ ယိၼ်းၸူမ်းၼပ်ႉယမ်ယႂ်ႇၼမ်သေၶႃႈ ၸၢႆးၵေႃႈလႆႈမႂ်ႇသုင်ၶႃႈ။